1345 ဢမ်ႇမီးၶႃႈႁႃႉ ၼႆၶႃႈၼေႃႈ။ မၢႆထိုင်ၼၵ်ႉၶၢတ်ႈၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးတူၺ်းပၼ် ၼႆၶႃႈၼေႃႈ။ 45 ၶႃႈၼေႃႈ။ 45 ၼႆႉ ပဵၼ်ၼၵ်ႉၶၢတ်ႈၽီ ၼႆၶႃႈၼႃႇ။ ပေႃးဝႃႈ 45 ပဵၼ်ၼၵ်ႉၶၢတ်ႈၽီ၊ 46 ပဵၼ်ၼၵ်ႉၶၢတ်ႈၵူၼ်းၶႃႈၼေႃႈ။ 47 ပဵၼ်ၼၵ်ႉၶၢတ်ႈၽီလူး ၼႆၶႃႈၼႃႇ ၵူႈၵေႃႉၼႃႇ။ ၽႂ်တဵမ်တွင်းၼႆၵေႃႈ မၢႆဝႆႉလႆႈၶႃႈ။ ၶႃႈႁဝ်းလူင်းၵႂႃႇပွၵ်ႈဢွၼ်တၢင်းသုတ်း ၶလိပ်ႉၼိုင်ႈၼႆႉ ၶႃႈႁဝ်းဝူၼ်ႉဝႃႈ တေမီးၵူၼ်းပွင်ႇၸႂ်လႆႈႁူႉၼေႃႈ။ ယဝ်ႉၵေႃႈ မီးၵူၼ်းၶႂ်ႈႁူႉ ဢမ်ႇမီးၵူၼ်းသူၼ်ၸႂ်ၼႆ လူင်းၵႂႃႇၶလိပ်ႉၼိုင်ႈယဝ်ႉလႄႈ မီးၵူၼ်းႁူႉလၢႆၵေႃႉၼႆၶႃႈၼေႃႈ။ ၶႃႈထၢင်ႇဝႃႈ မီးၶႃႈၵူၺ်းၼႆၶႃႈ။ ထၢင်ႇယႂ်ႇတူဝ်တႄႉ ဢမ်ႇၸႂ်ႈၶႃႈၼေႃႈ ၵူႈၵေႃႉၼေႃႈ။ ယွၼ်ႉဝႃႈ ဢၼ်ၼႆႉမၼ်းပဵၼ်ဢၼ်လိုၵ်ႉလမ်ႇၵေႃႈလႆႈဝႃႈၶႃႈၼေႃႈ ၵူႈၵေႃႉၼေႃႈ။ တွၼ်ႈတႃႇၵူၼ်းတီႈၶႂ်ႈႁူႉႁႃႉၼႆ တၵ်ႉမႃးတၢင်းၶေႃႈၵႂၢမ်းၵေႃႈလႆႈၶႃႈၼေႃႈ။ ပေႃးဝႃႈတၢင်းၶွမ်ႇမႅၼ်ႉတႄႉၵေႃႈ ၶွမ်ႇမႅၼ်ႉမႃးလႆႈ ပေႃးၶႃႈႁၼ်ၵေႃႈ ၶႃႈတေဢဝ်ၶိုၼ်ႈပၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈဢမ်ႇႁၼ်ၼႆၵေႃႈ တေဢမ်ႇတၢင်ႇဢဝ်ၶိုၼ်ႈၶႃႈၼေႃႈ။ ယိၼ်းလီၶွပ်ႈၸႂ်ၽူႈပၼ်ႁႅင်းၵူႈၵေႃႉၼႆၶႃႈၼေႃႈ။ ပေႃးဝႃႈၵိူတ်ႇမႃးပဵၼ်ၼၵ်ႉၶၢတ်ႈၽီလူးၼႆတႄႉ ၽူႈယိင်းဢမ်ႇဝႃႈ ၵူၼ်းၸၢႆးဢမ်ႇဝႃႈ တေပဵၼ်ၵူၼ်းတီႈၸႂ်ၵႅၼ်ႇၶႅင်ၼႆၶႃႈၼေႃႈ။ ယဝ်ႉၵေႃႈ ၸႂ်ႁုၵ်ႉႁၵ်ႉႁႂ်ႈၼႆၶႃႈ ၵူႈၵေႃႉ။ မၼ်းတေဢမ်ႇမိူၼ်ၼၵ်ႉၶၢတ်ႈၵူၼ်းၼႆ တင်းၼၵ်ႉၶၢတ်ႈၽီၼေႃႈ ဢူၼ်ႈဢွၼ်ႇၶႃႈ။ ဢူၼ်ႈဢွၼ်ႇၵေႃႈ ဢမ်ႇလႆႈဝႃႈၼေႃႈ မၼ်းတၢၼ်ႇၽီလူးၼၼ်ႉၼႆၼေႃႈ။ ထွမ်ႇတူၺ်းၸိုင်ၵေႃႈ ပေႃးလီၵူဝ်ၶႃႈၼေႃႈ။ ၸႂ်ၶဝ်ၵႅၼ်ႇၶႅင် ဢမ်ႇဝႃႈၽူႈယိင်းၵူၼ်းၸၢႆးၼႆၶႃႈၼေႃႈ။ ပေႃးဝႃႈၽၢႆႇႁႅမ်ဢသၢၵ်ႈပိူၼ်ႈၼႆၵေႃႈ ၶႅၼ်ႇသေပိူၼ်ႈၶႃႈၼေႃႈ။ ဢမ်ႇပေႃးမီးၸႂ်ဢီးလူႁႂ်ႈၼႆၶႃႈဢေႃႈ။ ႁႅမ်ဢသၢၵ်ႈပိူၼ်ႈဢၼ်ဝႃႈ မိူၼ်ၸိူင်ႉဝႃႈ ၼိူဝ်ႉၼိူဝ်ႉပႃပႃၶဝ်ၸိူဝ်းၼႆႉလႄႈၼေႃႈ ၶဝ်တေဢမ်ႇပေႃးမီးၸႂ်ဢီးလူႁႂ်ႈၼႆၶႃႈၼေႃႈ။ သုၼ်ႇတူဝ်ၼၢင်းမျႃႉတႄႉၵေႃႈ ပေႃးဢမ်ႇႁတ်းၼႃႇၼႃႇ ဢမ်ႇတေႃးသႃႉၼႃႇၼႃႇၼႆ ဢမ်ႇႁတ်းႁဵတ်းႁႂ်ႈပေႃးၶႃႈၼႃႇ။ ယႃႇဝႃႈတူဝ်ယႂ်ႇလႃႈ တူဝ်ၵႆႇၵႆႇၼူၵ်ႉၼူၵ်ႉၵႆႇၵေႃႈ ဢမ်ႇႁတ်းၶႃႈ။ ၽႂ်တေဢမ်ႇပွင်ႇၸႂ်ၼႆ ၶႂ်ႈႁူႉၼႆ ထၢမ်မႃးတၢင်းသုၼ်ႇတူဝ်လႆႈၶႃႈၼေႃႈ။ ပေႃးဝႃႈၼၢင်းမျႃႉတၢင်းၼႆႉ ၼၢင်းမျႃႉတေမႃးတွပ်ႇပၼ်ၵူႈၵေႃႉၼေႃႈ၊ တေမႃးတွပ်ႇပၼ်ဝၢႆးဝၼ်းဝၢႆးဝၼ်းႁႂ်ႈၶႃႈၼေႃႈ။